ပဵၼ်ၼႆမီးၼႆဝႃႈ ဢလူဝ်း ပိူၼ်ႈလႆႈၽူဝ် ႁဝ်းလႆႈၽူဝ်ႁႅင်း။ ၵုသူဝ်ႇၵၢမ်ႇႁဝ်းၼႆႉ ပဵၼ်မႃးႁၢႆႉ တေဝႃႈ ၵုသူဝ်ႇၵၢမ်ႇႁၢႆႉၼႆၵေႃႈ ႁမ်ႉပဵၼ်ၵူၼ်းယူႇ တေလႆႈဝႃႈသင်ႁိုဝ်ၼႆ မႃးလႆႈၽူဝ် မႃးလႆႈၽူဝ် ၵိၼ်လဝ်ႈၵိၼ်ၵႅပ်ႈဢႃႈ လၢတ်ႈပေႃးဢမ်ႇႁူႉၵူၼ်းႁူႉႁူဝ် လၢတ်ႈသင်ႁိုဝ်ၵေႃႈဢမ်ႇလႆႈ လၢတ်ႈလီဢမ်ႇလႆႈ လၢတ်ႈၸႃႉဢမ်ႇလႆႈ တေလႆႈလၢတ်ႈသင်ႁိုဝ်ၵေႃႈဢမ်ႇႁူႉ ႁႂ်ႈပေႃးထွမ်ႇသူပ်းၵႂၢမ်း တႃႇလီၶွႆၽူဝ်ပိူၼ်ႈၼႃႇ ၽူဝ်ပိူၼ်ႈၼႆႉ ၵႂႃႇလႂ်မႃးလႂ် ပိူၼ်ႈလႆႈဢမ်ႇၵိၼ်လဝ်ႈၵိၼ်ၵႅပ်ႈ မဝ်းလဝ်ႈ ၵႂႃႇတၢင်းလႂ်မႃးတၢင်းလႂ် ႁဵတ်းၵၢၼ်ႁၢင်ႈ မိူဝ်ႈၼႆႉ ငိုၼ်းၶဝ်ႈႁဝ်းမီးၵႃႈႁိုဝ် ငိုၼ်းဢွၵ်ႇႁဝ်းမီးၵႃႈႁိုဝ်ၼႆ ပိူၼ်ႈလႆႈႁူႉၸွမ်း လႆႈၼင်ႈႁေ တိူင်ႇပၢင်ႇ လွင်ႈၶိူဝ်းၼႃႈႁိူၼ်းတႃယေးပိူၼ်ႈ ၼႆႉ ပေႃးတေမႃးတိူင်ႇပၢင်ႇၵၼ် ပေႃးၵိၼ်လဝ်ႈႁေ ၽိတ်းၵၼ် မေႃးၵၼ် ပေႃးဢမ်ႇႁဵတ်းပၼ်ၽၵ်းၵပ်းလဝ်ႈ ၶႄႇၶျွင်ႉၶႄႇၶျႃႇၵေႃႈ ဢမ်ႇလႆႈဝႃႈၼႃႇ။ ၶိုၵ်ႉၵႂႃႇ ၶိုၵ်ႉၵႂႃႇ မိူဝ်ႈၼႆႉၼႆႉ ၸဝ်ႈလဝ်ႈလႆႈဢဝ်သိမ်းဝႆႉၵွၼ်ႇၼႃႇ တေသွၵ်ႈႁႃ သွၵ်ႈႁႃ ပီႈသၢႆလိူၼ်ၼႃႇ ပီႈမၢၼ်ႈၼႆၶႃႈလူး။ သဵင်ၼႆႉ လႆႈၼမ် လႆႈမဝ်းလဝ်ႈထႅင်ႈဢဝ်ဝႃႈၼႃႇ။ ၼႆႉ ပီႈသၢႆလိူၼ် ပီႈၵိၼ်လဝ်ႈႁဵတ်းၼႆတိၵ်းတိၵ်းၶႃႈလႃႇ။ မႃးႁဵတ်းၼွင်ႉၼႆႉ ၵိၼ်လဝ်ႈႁဵတ်းၼႆတိၵ်းတိၵ်း ပီႈဢိူၺ်း။ ငိုၼ်းၶမ်းဢၼ်ႁဝ်းမီးဝႆႉၼႆႉၵေႃႈ ထူပ်းသၢႆ ထူပ်းသၢႆ ၶမ်းဢၼ်မီးဝႆႉၵေႃႈ ၵႂႃႇၶၢႆ ငိုၼ်းဢၼ်မီးဝႆႉၵေႃႈ သၢႆတိၵ်းတိၵ်း တေသဵင်ႈတေမူတ်း ႁဝ်းတေဢဝ်ႁၢင်ႈၵိၼ်ၶႃႈလႃႇ။ ပေႃးဢမ်ႇၵိၼ်ၸၢႆႇ ပိူၼ်ႈၼႆဝႃႈ ၵူၼ်းထီႇ ၵိၼ်ၵိၼ်ၸၢႆႇၸၢႆႇမူတ်း။ ဢိူဝ်ႈ ၸႂ်ႈ။ ပေႃးပဵၼ်ပေႃးတၢႆမႃး ၶႂ်ႈၵိၼ်ၵေႃႈ မႃးဢမ်ႇလႆႈၵိၼ်ဢႃႈ။ တူဝ်လႆႈၵိၼ် မိူဝ်ႈပႆႇတၢႆၼႆႉ။ ၵိၼ်ၵိၼ်ၸၢႆႇၸၢႆႇတႄႉ ၸႂ်ႈၼႃႇသူ။ ပေႃးႁဝ်းမီးဝႆႉ မၼ်းၸႂ်ႈဝႃႈ မိူၼ်ၸိူင်ႉၼမ်ႉမေႃႇ ပေႃးႁဝ်းလူဝ်ႇမႃးၵႂႃႇတၵ်းမႃးႁေ ၸႂ်ႉတိုဝ်းၸိူင်ႉၼၼ် ၸႂ်ႈၼႃႇ။ ငိုၼ်းၶမ်းၼႆႉ မီးဝႆႉၼႆၵေႃႈ မၼ်းတေသဵင်ႈဢႃႈ မၼ်းတေမူတ်းဢႃႈ။ ႁဝ်းၶႂ်ႈဝႃႈၸိူင်ႉၼႆ သူၵိုတ်းလွင်ႈလဝ်ႈၼႆႉ ႁဝ်းလူဝ်ႇႁႃသီးပွႃးႁဝ်း ႁဵတ်းသင်လႃႇ။ ၵဝ်ယိၼ်းၸႂ်ထွမ်ႇမႃး လွင်ႈဝႃႈၵိုတ်းလွင်ႈလဝ်ႈၼႆႉ ဢၢၼ်ႇပွၵ်ႈမၼ်းလႄႈ ယႃႇပေလၢတ်ႈလွင်ႈၵိုတ်းလွင်ႈလဝ်ႈၼႆႉ။ ၵဝ်တႃႉၵဝ်လႆႈၵိုတ်းလဝ်ႈ တႃႉၵဝ်ၵိုတ်းလဝ်ႈ။ ပီႈသၢႆလိူၼ် သူၼွၼ်းၶိုၼ်းၽိုၼ်ႉတွင်ႉ ဝူၼ်ႉသဵၼ်ႈသႃႇမႅၼ်ႈလီလီႁႃႉဝႃႈ သူဝႃႈသူတေၵိုတ်းမေးႁႃႉ သူတေၵိုတ်းလဝ်ႈႁႃႉ ဝႃႈၼၼ် ၶိုၼ်းမႃးလၢတ်ႈၼႄႁဝ်းထႅင်ႈၶွင်လူး။ ဢေႃႈ မိူဝ်ႈၼႆႉ လၢၵ်ႇလၢၵ်ႇလၢႆးလၢႆး ၵူႈပွၵ်ႈၵူႈၶဵင်ႇ သဵင်မႂ်းဢမ်ႇတွၼ်ႈပဵၼ်ၸိူင်ႉၼႆဝႃႈ။ မိူဝ်ႈၼႆႉ သဵင်မႂ်းၼႆႉ သမ်ႉၶႂ်ႈၶိုၼ်ႈၶၼ်မၼ်းမႃးၼႃႇၼွႆႉ။ မႂ်းၶႂ်ႈပဵၼ်ၸိူင်ႉႁိုဝ်။ ၵဝ်မႃးႁႃလၢတ်ႈ ၵဝ်ၼႆႉမီးငိုၼ်းၼႆႉ ၵဝ်ၼႆႉၵိၼ်လဝ်ႈ 285 ၼႃႇ ၵဝ်ပႅတ်ႈလႆႈ ၵဝ်ပႅတ်ႈမေးလႆႈ လႆႈယူႇ ပီႈသၢႆလိူၼ်။ ၸၢင်ႈပဵၼ်သင် သူၵေႃႈၵေႃႉၸၢႆး ႁဝ်းၵေႃႈၵေႃႉယိင်းၼႃႇ သူဢမ်ႇဢၢႆပိူၼ်ႈႁႃႉ ႁဝ်းထုၵ်ႇၼီႈထုၵ်ႇၶွတ်ႇပိူၼ်ႈ သူၵႂႃႇသိုၵ်းၵိၼ်လဝ်ႈ ၸွမ်းလၢၼ်ႉၸွမ်းသႅင်ပိူၼ်ႈၼႆႉ ပိူၼ်ႈမႃးယွၼ်းတီႈႁဝ်း ပေႃးဢမ်ႇတၼ်းပဵၼ်တႃႇလၢႆၵေႃႉ ပေႃးဢမ်ႇတၼ်းပဵၼ်တႃႇလၢႆပွၵ်ႈဢႃႈ။ သူၼႆႉ ဢမ်ႇမီးၼႃႈတၢင်းဢၢႆ ပဵၼ်ၵူၼ်းၸၢႆးႁေ မေႃဝူၼ်ႉဢွၵ်းဢေႃသူၼႆႉ။ မႂ်းမိူဝ်ႈလဵဝ်ၼႆႉ မႂ်းၶႂ်ႈဝႃႈႁင်းၵဝ်ၼႆႉ မႂ်းၶႂ်ႈပဵၼ်ၸိူင်ႉႁိုဝ်။ ၵမ်းၵေႃႈလႆႈႁႂ်ႈပဵၼ်မႂ်းၵမ်းမႃး။ ႁၵ်ႉသူ ၸွမ်းၸႂ်သူ လိူဝ်ပိူင်မၼ်းၼႃႇၼႃႇ ပီႈသၢႆလိူၼ်။ လွင်ႈဢၼ်ႁဝ်းႁၵ်ႉသူၼႆႉၵေႃႈ ၶႂ်ႈသုတ်းၶႂ်ႈသဵင်ႈ ၼၼ်ႉၵေႃႈ ၼမ်ႉယၢတ်ႇၸၢတ်ႈၵွၼ်ႇ ပၢၼ်ဢွၼ်ႁႃးယွၼ်းမႃးလူၺ်ႈၵၼ်ၵႃႈၼႆႉၵေႃႈ ဢမ်ႇႁူႉဝႃႈ ႁဝ်းႁၵ်ႉသူမႃး ႁဝ်းႁဵတ်းလီတေႃႇသူမႃးၼႆႉ ၶၢဝ်းတၢင်းမၼ်းႁိုင်ၵႃႈႁိုဝ် တွင်ႈသူမေႃဝူၼ်ႉ တွင်ႈသူမေႃသဵၼ်ႈၸႃး ထိုင်မႃးၶၢဝ်းယၢမ်းၼႆႉ ႁဝ်းလၢတ်ႈသူၼႆႉ ပဵၼ်လွင်ႈလီဝႆႉ သူၶႂ်ႈဢဝ်ပဵၼ်လွင်ႈႁၢႆႉၵေႃႈ ၸၢင်ႈပဵၼ်ႁၢင်ႈလႃႇ ဢဝ်ၵၢင်ၸႂ်သူဝႃႈ။ မိူဝ်ႈလဵဝ်ၼႆႉ မႂ်းၶႂ်ႈဢိမ်ႇမိူဝ်ႇတၢင်းၵဝ်လႄႈ မႂ်းၶႂ်ႈပၢႆႈ ၵႂႃႇႁႃထႅင်ႈၵေႃႉမႂ်ႇၼႆၼႆႉ ႁိုဝ်။ ၼၢင်းယိင်းၼႆႉ တွၼ်ႈတႃႇပႅတ်ႈမေးၼႆႉ ၶီၸႂ်မႂ်းႁူႉ ပႅတ်ႈမိူဝ်ႈၼႆႉ ဢဝ်မူႇၽူၵ်ႇဢၢႆႈ။ လီဢိူဝ်ႈ ပီႈသၢႆလိူၼ်ဢိူၺ်း ၵူၼ်းၵိၼ်လဝ်ႈမဝ်းၸင်ႇသူ ၵူႈဝၼ်းၵူႈဝၼ်း ၵူႈဝၼ်းၵူႈဝၼ်းၸိူင်ႉၼႆ ၽူႈယိင်းဢၼ်တေႁပ်ႉႁွင်းသူၼႆႉ ၼမ်ၸႃႉတၢင်းၼႃႈၼႆႉ သူပႆၵႂႃႇတူၺ်းလူး သူတေလႆႈၶႃႈ။ လႆႈတိၵ်းတိၵ်းဢႃႈ မႂ်းႁူႉ။ မီးၼၢင်းမေႃၽိူင်ဝၢင်းယုၵ်ႉမိုဝ်းၼႆႉၼႆႉ မီးဝႃႈၼႆ။ ပေႃးဝႃႈၵူၼ်းမဝ်းလဝ်ႈၸိူင်ႉၼႆၼႆႉ ယႃႇဝႃႈပိူၼ်ႈတေၶႂ်ႈမႃးပႆတၢင်းႁူမ်ႈသဵၼ်ႈသူၵူၺ်း။ ငိၼ်းၶၢဝ်ႇဝႃႈ မိူဝ်ႈၽုၵ်ႈသူလႆႈၵႂႃႇတၢင်းသဵၼ်ႈၼၼ်ႉ ပိူၼ်ႈပၢႆႈသူ ပေႃးလူမ်ႉပေႃးလုၵ်ႉၵၼ်ၼၼ်ႉၼႃႇ။ ႁဝ်းၼႆႉၵေႃႈ ၵိၼ်လဝ်ႈၼႄၶဝ်လႃႈ ပၼ်ႁႃၶဝ်။ မိူဝ်ႈလဵဝ်မႂ်းဝႃႈၸိူင်ႉၼႆၼႆႉ မႂ်းၶႂ်ႈပဵၼ်ၸိူင်ႉႁိုဝ် မႂ်းၶႂ်ႈပဵၼ်မေႃႁၢင်ႈလႄႈ မႂ်းၶႂ်ႈပဵၼ်မႄႈမၢႆႈၼႆႉ။ ဢဝ်မႂ်းဝႃႈ ၸွင်ႇမႂ်းလႆႈငိၼ်းၶဝ်ႈႁူမႂ်းႁိုဝ် ဢဝ်မႂ်းဝႃႈ ၸွင်ႇမႂ်းတွၼ်ႈယၢမ်ႈငိၼ်း ၵႂၢမ်းၶေႃႈၼႆႉ သူႁႃႉဢဝ်ၵၼ်မႃးၼႆႉ ၸွင်ႇမႂ်းတွၼ်ႈယၢမ်ႈငိၼ်း ၵဝ်လၢတ်ႈဢွၵ်ႇသူပ်းဢဝ်မႃး။ ၵူႈပွၵ်ႈၵူႈၶိင်ႇၼႆႉ လဵဝ်ၼႃႇ မႂ်းတေၶႂ်ႈပႅတ်ႈၵေႃႈၼႆၼႆႉ ပေႃးၼၼ် ဢဝ်မႃးဝႃႈလႄႈ ပႅတ်ႈၵေႃႈပႅတ်ႈလႄႈ မႃးဝႃႈ။ ၵဝ်ၶႂ်ႈပႅတ်ႈမႃး ၵဝ်ၶႂ်ႈသႂ်ႇပီႇၵႄႈၶုၼ်ၼင်ႇၵဝ်ၼႆႉ ၼွၼ်းၵၼ် မႂ်းၶႂ်ႈႁူႉ။ ဢလူဝ်း ၵႂႃႇလွႆးလွႆး ၼၢင်းမႂ်းႁူႉ ၵႂႃႇလွႆးလွႆး လူင်းႁိူၼ်းၵဝ်ယဝ်ႉ။ လီဢိူဝ်ႈ လီဢိူဝ်ႈ ၵူၼ်းမဝ်းလဝ်ႈၸင်ႇမႃးၼႆႉ ၵိၼ်ပေႃးဢမ်ႇႁူႉၵူၼ်းႁူႉႁူဝ် ၵိၼ်ပေႃးဢမ်ႇႁူႉၵၢင်ဝၼ်း တူၵ်းၵၢင်ဝၼ်း ၶမ်ႈပေႃးဢမ်ႇႁူႉၵၢင်ၶမ်ႈ ၵၢင်ဝၼ်းၵၢင်ၶိုၼ်းၼႆႉ ၵိၼ်ပေႃးဢမ်ႇသွၼ်ၼႃႈႁိူၼ်းတႃယေး ပေႃးဢမ်ႇသွၼ်တႃလုၵ်ႈတႃမေးၼႆႉ မႂ်းတေလႆႈမေးလူင်တႄႉၼႆႉ မႂ်းတေလႆႈထႅင်ႈဢဝ်မေး။ ၵဝ်ၵိၼ်လဝ်ႈမႃး ဢဝ်ၵဝ်ႁႅင်းလႃႇ ဢေး မၼ်းလၼ်ႇတၼ်းၶၼ်။ မၼ်းလၢတ်ႈဢွၵ်ႇသူပ်းမႃးမႃး မႃးၵႆႇမႃးဝႃႈ ပၼ်ၼႃႈၽူႈယိင်းၼႆႉ ပေႃးၶႂ်ႈလႆႈၶဝ်မႃးၵိၼ်လဝ်ႈ သင်ႁူႉဝႃႈ မိူဝ်ႈဝၼ်းၼၼ်ႉ မႂ်းၵိၼ်လဝ်ႈၸိူင်ႉၼႆ ၵဝ်ဢမ်ႇယၵ်ႉတူၺ်းၼႃႈမႂ်းၵၼ် မႂ်းႁူႉ။ ဢႃႇယူဝ်ႇယူဝ်ႇ။ မႂ်းၶႂ်ႈလႆႈၵဝ်ၵိၼ်လဝ်ႈမႃးဝႃႈ လဝ်ႈၼႆ ပႃႈၼႃႈၵဝ်ၼႆႉ သင်ႁူႉဝႃႈ ၵဝ်ဝႃႈ မႂ်းမၵ်ႉလဝ်ႈ ပဵၼ်ၶီႈလဝ်ႈ မဝ်းလဝ်ႈတႃႇသေႇၸိူင်ႉၼၼ်တႄႉ တႃႇဝႃႈမႂ်းတေလႆႈၵဝ်ၼႆႉ ပဵၵ်ႉၵိူဝ်းမႂ်းၼွၼ်းၽၼ်ဢဝ်ၵူၺ်း မႂ်းၶႂ်ႈႁူႉ မႂ်းၼွၼ်းၽၼ်ဢဝ် ၵဝ်တေတူမ်ႈၼႆႉ ဝႃႈႁၼ်မႂ်း ဢဝ်ပၼ်မႂ်းဢၢပ်ႇပၼ်ၼၼ်ႉၼႃႇ။ ၶိူဝ်းသွင်ၵေႃႉ ၶိူဝ်းသွင်ၵေႃႉ ၶိူဝ်းယႃႇပေၽိတ်းၵၼ် ပေမေႃးၵၼ်လူး။ ဢၼ်ၼၼ်ႉ မေႃးၵေႃႈ ဢမ်ႇၶၢမ်ႇလႆႈၶႃႈ ၵူႈၵဵဝ်ႇ ႁူဝ်ၵိၼ်လဝ်ႈမဝ်း ဢၼ်ၼႆႉ ၵူႈဝၼ်း ၵူႈဝၼ်းၼႃႇ ငိုၼ်းၸၢႆႇၵေႃႈ ဢမ်ႇမီးၼႃႇ။ ပေႃးမိူၼ်ၼင်ႇ ၼႃႈႁိူၼ်းၶိူဝ်းသွင်လင်ၼႆႉ ၵေႃႉဢၼ်ၶွႆတႄႉ ဢမ်ႇမီးယဝ်ႉၼႃႇ။ ၵူၼ်းၸၢႆးႁဝ်းၼႆၵေႃႈ တေဢိမ်ႇၸၢၼ်ႈ၊ ဢၼ်ပဵၼ်ၼၢင်းယိင်းၼႆၵေႃႈ တေဢိမ်ႇမိူဝ်ႇ။ ပေႃးမိူၼ်ၼင်ႇ ၼႃႈႁိူၼ်းၶိူဝ်းသွင်လင်ၼႆႉ ႁဝ်းပူႇၵႄႇၵႂႃႇႁိူၼ်းတူၵ်းၵေႃႈ ဝႃႈပႅတ်ႈၵၼ်၊ ၵႂႃႇႁိူၼ်းဢွၵ်ႇၵေႃႈ ဝႃႈပႅတ်ႈၵၼ်။ ႁဝ်းပႅတ်ႈ ပူႇၵႄႇၶႃႈ ၶႂ်ႈသႂ်ႇပီႇၵၼ်ၶႃႈ လႆႈပႅတ်ႈပႅတ်ႈၼႃႇ။ မၼ်းမီးတီႈပႅတ်ႈလႄႈ။ ႁဝ်းတေပႅတ်ႈၵၼ်ၼႃႇ မိူဝ်ႈၼႆႉ။ ပႅတ်ႈၵၼ်လႄႈ။ ပႅတ်ႈၵၼ်ႁိူၼ်းပူႇၵႄႇၵူၺ်းဢေႃႈ၊ ပႅတ်ႈၵၼ်လႄႈၶႃႈ။ ပေႃးသူၵႂႃႇပႅတ်ႈ ဢဝ်ၵၼ်ၵေႃႈ ပူႇၵႄႇလႆႈႁူႉၸွမ်းၶႃႈလူး၊ ပႅတ်ႈၵၼ်ၵေႃႈ လူဝ်ႇလႆႈႁူႉၸွမ်းၶႃႈ။ ပေႃးၵႂႃႇပႅတ်ႈႁိူၼ်းပူႇၵႄႇ ပူႇၵႄႇတေၵႂႃႇယူႇၵၼ်လႄႈလႃႇ။ ႁဝ်းပႅတ်ႈၵၼ်ၼေႃႈ၊ ဢဝ်မိူဝ်းယႃႉႁိူၼ်းပူႇၵႄႇၶႃႈၼႃႇ။ ယႃႇပေပႅတ်ႈ၊ ပိူၼ်ႈဢမ်ႇလီပႅတ်ႈၵၼ်ၼႃႇ။ ပႅတ်ႈၶႃႈ၊ ၼိူဝ်ႉမၼ်းၼႆႉ ၼိူဝ်ႉၶႃႈ ၽၵ်းလွၵ်းၵၼ်ၼေႃႈၶႃႈ၊ ယွႆႈၼိူဝ်ႉၶႃႈ သဵင်ႈသဵင်ႈၵူၺ်းၶႃႈ၊ ၶႃႈဢမ်ႇဢၢၼ်းဢဝ်ပၼ်ၼိူဝ်ႉမၼ်း။ ၼႆႉ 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 ၼႆႉ။ ဢၼ်ၼၼ်ႉ သႃႇထု သႃႇတႄႉ သႃႇတႄႉ။ ၶိူဝ်းလူဝ်ႇဝူၼ်ႉႁၼ် မိူဝ်ႈၶိူဝ်းၶႂ်ႈလႆႈၵၼ်ၼၼ်ႉ ယုမ်ႉယုမ်ႉယႅၼ်ႉယႅၼ်ႉၼႆ ဢဝ်ၵၼ်ၸႂ်ႈလႄႈ။ ၵမ်းၼႆႉ ၶိူဝ်းသမ်ႉမႃးၽိတ်းမႃးမေႃးၵၼ်ၼႆ ပႅတ်ႈၵၼ်ၼႆ ဢမ်ႇၸႂ်ႈလွင်ႈၵူၼ်းၵူၺ်းၼႃႇ။ မၼ်းသဵင်ႈယဝ်ႉၶႃႈ ပူႇၵႄႇၶႃႈ၊ မၼ်းသဵင်ႈၶႃႈ။ ယႃႇတၢၼ်ႇႁႃႉ ႁၵ်ႉၵၼ်မႃးၼႆ ပႆတၢင်းဢွၼ်ႇၼႆၵေႃႈ သုတ်းသဵင်ႈၶႃႈၼႃႇ။ မၼ်းသဵင်ႈယဝ်ႉဝႃႈ။ ယင်းသဵင်ႈ။ မၼ်းသဵင်ႈယဝ်ႉဝႃႈ။ ႁႃႉ ယင်းမၼ်းသဵင်ႈၵေႃႈ ႁႃႉ။ ပူႇၵႄႇ ႁႃႉ တေပႅတ်ႈၵၼ်ၼႃႇ မိူဝ်ႈလဵဝ်ၼႆႉ။ ပူႇၵႄႇမႃးတီႈႁိူၼ်းၼႆၵေႃႈ သင်ႇထုၵ်ႇဢႃႈ။ ပႅတ်ႈၵၼ်ၼႃႇ မိူဝ်ႈၼႆႉ။ ပႅတ်ႈၵၼ် ပႅတ်ႈၵၼ် မႂ်းယႃႇပေၵႂႃႇၼႃႇ တီႈၼႆႈ မႂ်းမႃးၼႃႇ တီႈၼႆႈ။ ၸႂ်ႈလိူၼ် ၼႆႉ တင်းဢိၵ်ႇတင်းမေးၼၢင်းႁေ ၽူဝ်ႁေ ၼႃႇ ၶိူဝ်းသွင်ၵေႃႉ ၶိုၼ်းမႄးႁူမ်ႈၵၼ် လီလီငၢမ်းငၢမ်းႁေ ဢုပ်ႇၵၼ်တူၺ်း။ ၼင်ႇႁိုဝ်ပေႃးတေဢမ်ႇလႆႈပဵၼ်လွင်ႈၽိတ်းလွင်ႈၽႅတ်ႇ လွင်ႈပႅတ်ႈၵၼ်ၼၼ်ႉၼႃႇ။ မၼ်းပဵၼ်လႆႈၶႃႈ ပူႇၵႄႇၶႃႈ၊ ပူႇၵႄႇမႃးမေး တင်းဝၢၼ်ႈတင်းသူၼ် ဢွၼ်ၵၼ်မႃးလၢတ်ႈမႃးမေးၵေႃႈ မၼ်းပဵၼ်လႆႈၶႃႈဝႃႈ။ ႁႂ်ႈႁႃၶိုၼ်းပဵၼ်ႁိူၼ်းပဵၼ်ယေး ယူႇၸွမ်းၵၼ် ပဵၼ်ၽူဝ်ပဵၼ်မေး ႁႂ်ႈပေႃးလႆႈၵိၼ်လႆႈလူႇၼႆ မၼ်းမီးၶႃႈ တေၽၢတ်ႇၵႂႃႇၵၼ်ၼႃႇၵေႃႈမႃး မၼ်းလႆႈႁူႉၶႃႈ ၶႃႈလႆႈတေလႆႈပၵ်းလွၵ်းႁႂ်ႈယွၼ်းၵိၼ်။ မႂ်းယူႇၸွမ်းၵဝ် မႂ်းၵူဝ်ၽၢၼ်ၵေႃႈ ပေႃးမႂ်းၵူဝ်ၽၢၼ်ၵေႃႈ လူင်းႁိူၼ်းၼႆႉၵႂႃႇ ဢဝ်ပိူၼ်ႈမီးငိုၼ်းမီးၶမ်းလႄႈ။ လီယဝ်ႉ လီယဝ်ႉ။ ၵဝ်ၼႆႉ မီးယင်းမီးတဝ်ႈလဝ်ႈဝႆႉ မိူဝ်ႈလဵဝ်ၼႆႉ။ ၼႆႉ ၼႆႉ ၸၢႆးသၢႆလိူၼ် ယဝ်ႉၵေႃႈ လွင်ႈလဝ်ႈသူၼၼ်ႉ ဢမ်ႇပၼ်ၽွၼ်းလီသင်ၼႃႇ။ သူၵေႃႈ လီၵိုတ်းလိုဝ်ႈပၼ်ဢိတ်းဢိတ်း ယွမ်းၵိၼ်ဢိတ်းၼိုင်ႈ။ ၼႆႉ ပူႇၵႄႇမႃးသင်ႇသွၼ်ၵေႃႈ ပဵၼ်ဢူႈမႄႈၵဝ်ၼႆႉ။ ၵဝ်ပဵၼ်ပူႇၵႄႇၼႆႉ။ ၵိၼ်ၵေႃႈ တေၵိၼ် မီးၸႂ်မူၸႂ်မႃၵဝ်ၵူၺ်း။ ၼႆႉ ပူႇၵႄႇၵေႃႈ ၸႂ်တဵမ်ယဝ်ႉဢႃႈ။ ယႃႇပေဝႃႈ ၵႂၢမ်းလုၵ်ႈၵႂၢမ်းမေးၶႃႈၼႃႇ၊ တေႃႈၵႂၢမ်းပူႇၵႄႇၼႂ်းဝၢၼ်ႈၼႂ်းသူၼ် မၼ်းဢမ်ႇဢဝ်ၼႆ ၵူၼ်းတိုဝ်ႉမဵဝ်းၼၼ်ႉၼႃႇ။ ပေႃးယွၼ်ႉပိူဝ်ႈၵူၼ်းၸိူင်ႉၼင်ႇ ၸၢႆးသၢႆလိူၼ်ၼႆလႄႈ ယႃႇပေဝႃႈ ၼႃႈဝၢၼ်ႈတႃမိူင်းလႃႈၼႃႇ၊ ၼႃႈႁိူၼ်းၵေႃႈ ဢမ်ႇႁၼ်တၢင်းၶိုၼ်ႈသၢင်ႈၶိုၼ်ႈသုင်လႆႈ။ ႁႅင်းဝႃႈ ဢမ်ႇၶိုၼ်ႈသၢင်ႈၶိုၼ်ႈသုင်ဢႃႈ၊ ႁဵတ်းၼိူဝ်ၵုင်းလူး ႁႅင်းဝႃႈဢမ်ႇသုင်ဢႃႈ။ ၸဝ်ႈဝႃႈ ၵႆႇၶုၼ်လႆၶိုၼ်ႈဢဝ်ၼေႃႈ၊ ၶိုၼ်ႈသုင်သုင်ဢၼ်ၼၼ်ႉတႄႉ။ ၼႆႉ ႁဵတ်းၼႆၼႆႉ ပေႃးပွင်ပဵၼ်လႆႈတႄႉ ႁဝ်းပူႇၵႄႇ ဢမ်ႇၶႂ်ႈႁႂ်ႈပႅတ်ႈၵၼ်ၼႃႇ။ ယဝ်ႉၵေႃႈ ၸၢႆးသၢႆလိူၼ် ၸွမ်းၼင်ႇ ၶဝ်ႈၵမ်ႉထႅမ် ငိုၼ်းၵမ်ႉထႅမ်လႂ်၊ ၶဝ်ႈႁူဝ်ၵျွင်း ငိုၼ်းႁူဝ်ၵျွင်းလႂ် မႂ်းဢမ်ႇပေၵုင်ႇလႆႈသေလွင်ႈ။ လွင်ႈတၢင်းယုပ်ႈယွမ်းမႂ်းၼႆႉ မီးတင်းၼမ် ၸၢႆးသၢႆလိူၼ်ၼႃႇ။ မႂ်းၶတ်းၼႃႈႁိူၼ်းၼိုင်ႈလင်ၼႆႉ မိူၼ်ၼင်ႇဝႃႈ ၵူၼ်းယူႇၼႂ်းႁႆႈၼႂ်းၼႃး တင်းၵိုၵ်းသေၼႆႉ။ ၸွင်ႇမႂ်းပွင်ႇၸႂ်ႁိုဝ်လွင်ႈၼႆႉ။ ၸႂ်ႈၶႃႈယဝ်ႉ ပူႇၵႄႇ မၼ်းပဵၼ်ၵူၼ်းၸၢႆးၶႃႈၼႃႇ ႁႂ်ႈၵေႃႉမိူဝ်းသႂ်ႇၶႃႈ တေမိူဝ်းသႂ်ႇၶႃႈ မၼ်းဢဝ်ၵႂႃႇသိုဝ်ႉၵိၼ်လဝ်ႈ မၼ်းပဵၼ်တီႈတီႈၶႃႈၼႃႇ။ ဢၢင်ႈသႂ်ႇဢဝ်ၼႃႇ ဢၢင်ႈလၢႆလၢႆဝႆႉ။ ၵေႃႈလႆႈသႂ်ႇၼႃႇ ဢၢႆႈ မႂ်းဢဝ်ၵႂႃႇသိုဝ်ႉၵိၼ် 285 285ၼႆႉ တင်းဝၼ်းတင်းဝၼ်း ၼိုင်ႈဝၼ်း သွင်သၢမ်တဝ်ႈ ၵေႃႈလႆႈဢဝ်ငိုၼ်း။ မႂ်းၼွၼ်းလၢတ်ႈဢဝ်ၸိူင်ႉၼႆ မႂ်းတေပႅတ်ႈ တေပႅတ်ႈၼႆၵေႃႈ ၶႂ်ႈႁူႉ။ ပႅတ်ႈ ပႅတ်ႈ။ ပႅတ်ႈလႄႈ ၵဝ်ၵေႃႈပႅတ်ႈမႃး။ ဢူၺ်း ဢူၺ်း ယႃႇပေပႅတ်ႈ မၼ်းဢမ်ႇလီ။ ဢႃႈ ပႅတ်ႈၶႃႈ ပူႇၵႄႇ ဢမ်ႇၶႂ်ႈပႅတ်ႈၵေႃႈ ႁဵတ်းမေးၶႃႈလႃႈ ၶႃႈတေၵႂႃႇၶႃႈလႄႈ။ ႁႃး ပူႇၵႄႇႁဵတ်းမေး။ ႁဵတ်းတူၺ်းၶႃႈ။ ဢလႃႇ ပူႇၵႄႇဝႃႈ ယႃႇပေပႅတ်ႈ ယႃႇပေပႅတ်ႈ ႁဵတ်းမေးတူၺ်း လွင်ႈႁူႉၶႃႈ။ မၼ်းၸၢင်ႈ။ ဢဝ်ၼႆႉ လၢတ်ႈၼႄမႃး ၼႆႉ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၼႆႉ လႆႈၽၵ်း ၼႆႉ လႆႈၵႃႈၽၵ်းၵၢပ်ႈလဝ်ႈထႅင်ႈ မႂ်းႁူႉႁိုဝ် ၸွင်ႇမႂ်းႁၼ်ႁိုဝ်။ မီးမႂ်းၵေႃႈ ၵွမ်ႉၶီႈၸႂ် ပေႃႈလုင်းသထေး မီးယူႇမႃး ပၼ်ၵႃႈၽၵ်းၵၢပ်ႈလဝ်ႈထႅင်ႈၼႆႉ ၵမ်းၼႆႉ မႃးထႅင်ႈ 200 ၵွၼ်ႇ မႂ်းပႂ်ႉတူၺ်းမႃး။ ၼႆႉ ၼႆႉ ၸၢႆးသၢႆလိူၼ် ဝႃႈလႆႈၵေႃႈ သူယွမ်းထွမ်ႇဢိတ်းၼိုင်ႈၼႃႇ။ ၼင်ႇႁိုဝ် ၼႃႈႁိူၼ်းပေႃးတေဢမ်ႇလူႉၼၼ်ႉၼႃႇ ယဝ်ႉၵေႃႈ သဵင်ႈငိုၼ်းသဵင်ႈတွင်းသေ ဢဝ်လုၵ်ႈဢဝ်မေးယဝ်ႉ။ ၼင်ႇႁိုဝ် ၼႃႈႁိူၼ်းၶိူဝ်းသွင်ပူႇဢွၵ်ႇ ပေႃးတေဢမ်ႇလူႉဢမ်ႇယၢႆႈၼၼ်ႉ ႁဝ်းပူႇၵႄႇ ၶႂ်ႈႁႂ်ႈၶိုၼ်းလီၵၼ်ၶိုၼ်းၼႃႇ။ လီမၼ်းတႅၵ်ႇဢဝ် မိူဝ်ႈလဵဝ် လီမၼ်းလီလႄႈ လီမၼ်းတႅၵ်ႇဢဝ် ၵမ်းၵႂႃႇၼႆႉ လီတႅၵ်ႇ ဢၢႆႈၶူမ်ၵလိၵ်ႈဢဝ် ပေႃးၼၼ်။ ၵဝ်ၵူဝ်တဝ်ႈလဝ်ႈၵေႃႈ ၵႄႈၼႃႇ မၢၼ်ႇမၢၼ်ႇၶႃႈၼႃႇ။ ဢႃႇယႃႇ ႁဵတ်းႁိုဝ်ၵေႃႈ ၶိုၼ်းတေဢမ်ႇလီၵၼ်ၶိုၼ်းလႆႈၼႆၼေႃႈ။ မၼ်းလီလႄႈၶႃႈ ပူႇၵႄႇၶႃႈ လွင်ႈလီၼႆႉၶႃႈ လၢတ်ႈပေႃးသုတ်းတၢင်းတွင်ႉၶႃႈၼႃႇ။ ၵေႃႈဝႃႈ တၢင်းတွင်ႉၶႃႈၼႃႇ မၼ်းမူတ်းသဵင်ႈၵႂႃႇၶႃႈ။ တၢင်းယိူင်းဢၢၼ်းၶိူဝ်းသမ်ႉ မီးၸိူင်ႉႁိုဝ်။ တၢင်းယိူင်းဢၼ်ႁႃတႄႉ မီးၸိူင်ႉၼႆၶႃႈၼႆ လုင်းၵေႇ။ ႁိုဝ်ၼၼ်ႉ။ မိူဝ်ႈလဵဝ်မၼ်းၵေႃႈတေ ယႃႇပေပႃးမိုဝ်းလေႃႈ ယႃႇပေပႃးမိုဝ်းလေႃႈ ၵမ်းၼႆႉ ၶႃႈၵေႃႈတေ ႁဵတ်းမဝ်ႇ မိူဝ်ႈလဵဝ် ယႃႇ ယႃႇ မၼ်းပဵၼ်လႆႈ ပဵၼ်မဝ်ႇ ပဵၼ်ၶၢဝ်ၶႃႈ။ ႁႃၵေႃႈ မီးတီႈၵၼ်ဢေႃႈ မူတ်းသုတ်းသဵင်ႈၵၼ်ဢေႃႈ။ မၼ်းပေႃးၸိူင်ႉၼၼ် တေၶႂ်ႈပႅတ်ႈၶႃႈဝႃႈ ပႅတ်ႈပၼ်ၶႃႈလႄႈ လုင်းၵေႇ။ ဢၢႆႈၸၢႆးၼႆႉၵေႃႈ ဢမ်ႇၸႂ်ႈမၢဝ်ႇယဝ်ႉ ဢမ်ႇၸႂ်ႈပေႃႈႁိူၼ်းယဝ်ႉ။ ဢၢႆႈၼၢင်းၼႆႉၵေႃႈ ဢမ်ႇၸႂ်ႈမႄႈႁၢင်ႉ ဢမ်ႇၸႂ်ႈပဵၼ်မႄႈႁၢင်ႉယဝ်ႉ။ ၸွမ်းၼင်ႇၶိူဝ်းသွင်ၵေႃႉ ႁဝ်းပူႇၵႄႇယူႇတီႈၼႂ်းၵၢင်သေ တႅပ်းတတ်းပၼ် သင်ဝႃႈ ဢမ်ႇႁိုင်ဢမ်ႇၼၢၼ်း 3 ဝၼ်း 7 ဝၼ်းၼႆႉ ၶိုၼ်းၶူမ်ႈၵၼ်ပၼ်ၼႆၸိုင် တေလႆႈသႂ်ႇငိုၼ်းၵမ်ႉထႅမ်ၼႂ်းဝၢၼ်ႈၼႃႇ။ ၸွင်ႇပွင်ႇၸႂ်။ မၼ်းပဵၼ်ၵူၼ်းၸၢႆးၶႃႈၼႃႇ ပူႇၵႄႇ မၼ်းလူဝ်ႇလႆႈသႂ်ႇၶႃႈ။ တင်းသွင်တူဝ် တင်းသွင်ၵေႃႉ။ ၵေႃႈလႆႈသႂ်ႇလႆႈ ဢိမ်ႇလၼ်ႇတၼ်ႇၶႃႈၼေႃႈ ၵေႃႈလႆႈသႂ်ႇလႆႈ သိုဝ်ႉပႅတ်ႈမႃးၵေႃႈလီလူးဝႃႈ။ ၸူမ်းမႃး ၸူမ်းမႃး သႂ်ႇထႃႈမႂ်းသႂ်ႇၵေႃႈလႃႈ မႂ်းၶႂ်ႈႁူႉမႂ်းလွတ်ႈမႃး သိုဝ်ႉပႅတ်ႈ။ ဢဝ်မႃးလႄႈ ပေႃးလႆႈသိုဝ်ႉပႅတ်ႈၵေႃႈ ပၼ်ၵမ်းလဵဝ်လႄႈ ယႃႇပေၸိုၵ်းၵၼ် မႅၼ်ႈၼႆ မၼ်းလီၸိုၵ်း။ သိုဝ်ႉပၼ်တီႈပူႇၵႄႇလႄႈ သိုဝ်ႉပႅတ်ႈပၼ်ၵဝ်ဝႃႈ။ ၽႂ်ၶိုဝ် ၽႂ်သွင်ၵေႃႉ ပေႃးလႆႈယူႇၼႂ်းႁိူၼ်း ၽႂ်လႆႈၵႂႃႇတၢင်းလႂ် တၢင်းလႂ်လႃႇၼႆ။ မႂ်းလႆႈၵႂႃႇ မႂ်းလႆႈယူႇ ႁိူၼ်းၵဝ်ဢၼ်ၼႆႉၼႃႇ။ ၵေႃႈမႃးပဵၼ်ၸႂ်ပၼ်ၵေႃႈ ၶႃႈလႆႈၵႂႃႇ ပူႇၵႄႇ ၶႃႈၵေႃႈယိင်းၶႃႈလူးၶႃႈလႄႈ။ လွင်ႈႁဵတ်းသၢင်ႈမၼ်းၼႆႉ ဢမ်ႇၸႂ်ႈၵူၼ်းၸၢႆးၼႆႉ။ ဝႃႈၼႃႇ ၵူၼ်းယိင်းၼႆႉ ပေႃးၶၢမ်ႇၶၢမ်ႇ ၶၢမ်ႇၶၢမ်ႇၼမ်ႉၸႂ်ၼႃႇ ၵေႃႈပဵၼ်ၵေႃႉယိင်းၵေႃႈလႆႈၵႂႃႇၼႆ မႂ်းၵေႃႈလႆႈၼႃႇ။ ၵႂႃႇလႃႈ ၵႂႃႇလွႆးလွႆးလႃႈ ၼၢင်းမႂ်း မႂ်းၸဝ်ႈတူၺ်း။ ၼႆႉ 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 ၵမ်းၵွၼ်ႇ ၵမ်းၵွၼ်ႇ။ ၼႆႉၶႃႈ။ ၸွမ်းၼင်ႇ ဢၼ်ၶိူဝ်းပႆႇပေၵုင်ႇ ၼႂ်းဝၢၼ်ႈၼႂ်းသူၼ်ၸိူဝ်းၼႆႉ ၽႂ်သမ်ႉတေဢဝ်ပုၼ်ႈၽွၼ်းၼႆႉ။ မၼ်းလႆႈသႂ်ႇၶႃႈ ၶႃႈလႆႈ ၶႃႈလႆႈသႂ်ႇ ၶႃႈလႆႈ မိူဝ်ႈလဵဝ်ၶႃႈပႆႇမီး။ ဢႃႇယႃႇ မၼ်းလႆႈသႂ်ႇ ၵူႈၵဵဝ်ႇလႆႈငိၼ်းၶႃႈ မၼ်းလႆႈသႂ်ႇၶႃႈလႆႈ ယိၼ်းၼႃႇ ယိၼ်းၼႃႇ ဢွၵ်ႇၵႂႃႇၵမ်းလဵဝ်ၶႃႈ ၵေႃႈလႆႈၵႂႃႇၼႃႇ ဢၢႆႈၼႆႉ။ ႁႃႉ။ ၵူႈမႃးတႄႉ ၵူႈၶႃႈယၢမ်းၵႂႃႇ ၵေႃႈလႆႈၵႂႃႇ။ ၵေႃႈမႂ်းၵေႃႈလႆႈလၢတ်ႈမႂ်း ပေႃးမႂ်းတေၵႂႃႇၼႆႁႃႉ။ ႁႃႉ မႂ်းတေပႅတ်ႈၵဝ်တႄႉ။ ပႅတ်ႈဢိူဝ်ႈ။ သူတေပႅတ်ႈဢဝ်တႄႉသူ။ မၼ်းလူဝ်ႇဝႃႈ ႁဝ်းမႃးႁႆႈ မႃးႁႆႈၼမ်ႉတႃမႃးလႄႈ ပဵၼ်ပုင်ႇပဵၼ်ပႃၵေႃႈ ဢဝ်မႃးၶိုၼ်းမႃးၶႂ်ႈႁူႉဢိူဝ်ႈ။ သူဢႃႈ ၶုၵ်းၸႂ်လႆႈ မိူဝ်ႈႁၵ်ႉၶႂ်ႈလႆႈၵႃႈၼႆႉ သူတေပႅတ်ႈဢဝ်တႄႉ။ ၶုၵ်းၸႂ်လႆႈ။ မႂ်းၵေႃႈထၢင်ႇၵဝ်ႁႆႈဢႃႈ။ ဢၼ်ၵဝ်ႁႆႈၼႆႉၵေႃႈ ၵူဝ်မႂ်းၶိုၼ်းမႃးၸူးၵဝ်လႄႈ ၵဝ်ႁႆႈဝႆႉ။ ၸူးမႃး ၸူးမႃး ၵေႃႈလႆႈၵႂႃႇၼႆၼႃႇ။ ၵႂႃႇလႆႈလႆႈ ဢေး လႆႈၵႃႈမူႇ ၶႅပ်းတိၼ်ယွၵ်းမႃးၵေႃႈ ဢဝ်ၵႂႃႇလႃႈ ၵေႃႈဢမ်ႇၶႂ်ႈႁၼ်မႃးႁူႉ။ ၼႆႉ ၸၢႆးသၢႆလိူၼ် ပေႃးဝႃႈႁဝ်းပဵၼ်ၵေႃႉၸၢႆးတႄႉတႄႉ ပေႃးလႆႈၸိုင် ၵႂၢမ်းၼႆႉ ဢမ်ႇလူဝ်ႇလၢတ်ႈၼမ်ၼႃႇ။ ၼႆႉ ႁဝ်းပူႇၵႄႇၵေႃႈ ပေႃးမႆႈၵေႃႈ မူတ်းဢေႃႈ။ ပေႃးမႆႈၵေႃႈ ဢၢပ်ႇၼမ်ႉဢုၼ်ႇၼႆႉ။ ၼမ်ႉမီးၼႂ်းၶွင်ၼမ်ႉ ႁႅင်ႈပႅတ်ႈယဝ်ႉဝႃႈ။ ဢႃႈ လူဝ်ႇ ၽူႈယိင်းၼႆႉလႄႈ။ ၼႆႉ ၸၢႆးသၢႆလိူၼ် လဵဝ်ၼႆႉၵႂႃႇမိူဝ်းၼႃႈ တွၼ်ႈတႃႇမႂ်းတေပႆသဵၼ်ႈတၢင်းၼႆႉ ၵဝ်မႆႈၸႂ်ယွၼ်ႉမႂ်းတႄႉၼႆၼႃႇ။ ဝၢႆးသေပေႃႈသူမႄႈသူသဵင်ႈပႅတ်ႈၼႆတႄႉ ယွၼ်ႉပိူဝ်ႈမၼ်းလႆႈသင်ႇဝႆႉၵႂၢမ်းၶေႃႈသွင်ၵမ်း ႁႂ်ႈတူၺ်းထိုင်ပၼ်လုၵ်ႈၸၢႆးဢိတ်းၼိုင်ႈၼႆ ဢမ်ႇတူၺ်းလႆႈလူင်ၼႆ မႂ်းၼႆႉ။ ပေႃးၼၼ် ၵဝ်တေမိူဝ်းၵွၼ်ႇ ဢၢႆႈဢိူၺ်း၊ ၵဝ်ၵေႃႈၵူဝ်မႂ်း။ ၵမ်းၵွၼ်ႇၼႆႉ ပူႇၵႄႇယူႇႁဵတ်းသင်။ ဢႃႇယႃႇ သမ်ႉဝႃႈၼၼ်ၼႃႇႁႃႉ။ မိူဝ်ႈလဵဝ်ၼႆႉ ပဵၼ်ၵူၼ်းၵေႃႉလဵဝ်ဝႆႉ လုင်းၵႄႇ လူဝ်ႇမႆႈၸႂ်တွၼ်ႈတႃႇၵဝ်ႁၢင်ႈ မိူဝ်ႈလဵဝ်။ တူၺ်းႁႂ်ႈၵိၼ်ႁႂ်ႈမဝ်းႁႂ်ႈလႄႈၼႃႇ ဝႃႈၼၼ်ၵေႃႈ။ ၶူဝ်းမႂ်းၼၼ်ႉ ဢဝ်ၵႂႃႇမူတ်းမူတ်းၵေႃႈ ဢမ်ႇၶႂ်ႈႁၼ်မႂ်း။ ဢေႇၸၵ်းၵတ်း ဢေႇၸၵ်းၵုတ်ႈမႃးၵေႃႈ ဢဝ်ၵႂႃႇလႃႈ။ ႁိုဝ် ၼၢင်းယိင်းၶီၸႂ် ပႅတ်ႈမႂ်းမိူဝ်ႈၼႆႉ ဢဝ်မူၵ်ႉၶုၵ်ႉ ထႅတ်ႈထႅတ်ႈ မႂ်းဢူႈတေမႃးသွင်ႇဢဝ်ၵဝ် မႂ်းႁူႉ မႂ်းပႂ်ႉတူၺ်း မႂ်းႁူႉ။ ႁိုဝ် ၵူၼ်းၸိူင်ႉၵဝ်ၼႆႉတႄႉ ပႅတ်ႈမေးၼႆႉၵေႃႈ မႃးၼမ်ႉတႃတူၵ်း မူၵ်းတႃယွႆႈ သုမ်းတၢင်းႁၵ်ႉ ယွၼ်ႉပိူဝ်ႈလုၵ်ႈမေးၼၼ်ႉလႄႈ တိုၼ်းမီး တိုၼ်းမီး။ မႂ်းလူင်းႁိူၼ်းၵႂႃႇမိူဝ်ႈၼႆႉ မူႇၽူႈၵေႃႉမႂ်ႇ ၵေႃႉၵဝ်ႇလူင်းႁိူၼ်းၵေႃႉမႂ်ႇ တေၶိုၼ်ႈႁိူၼ်းၵႂႃႇ ၼၢင်းဢိူၺ်းၼၢင်း။ ၵဝ်ဢမ်ႇၶႂ်ႈလႆႈမေး ပေႃးၵဝ်ၶႂ်ႈလႆႈဝၼ်းလဵဝ်ၵူၺ်း သွင်မင်ႇၵလႃႇ သွင်ဝၼ်းၸဵတ်းၵေႃႉၵေႃႈလႆႈ ၵဝ်ၼႆႉ။ ၼႆႉ ဢီႈသင်ဢၼ် ထူင်ၶူဝ်းမႂ်းယင်း မႂ်းပႆႇဢွၵ်ႇႁိူၼ်းဢႃႈ တီႈမႂ်းၵႆႉၵႆႉတူၺ်း ယူႇၼႂ်းႁိူၼ်း မႂ်းပႆႇၶႂ်ႈပႅတ်ႈၵဝ်ၼႆႉ။ ၵဝ်တိုၵ်ႉသိမ်းၶူဝ်း ၵဝ်မႃးႁၼ်ၼႆႉၼႆႉ ၵဝ်ၵႂႃႇမူတ်းဢႃႈ ၶူဝ်းၵေႃႈ။ ဢႃႈ ပႃးထူင် မၼ်းလႅပ်ႈမႂ်းၼႆႉ။ ၶႂ်ႈယဝ်ႉ မႂ်းဝႃႈ ၵူၼ်းပၢႆႈၼႆႉၼႃႇ သႂ်ႇထူင်သွင်ႁူၼႆႉၵႂႃႇ ဝႃႈၼႆမႃး ၵဝ်ၶီႇလိင်ႇပႅၼ်ႇမႃးၼႆ မိူဝ်ႈၵွၼ်ႇ မိူဝ်ႈပႃႈတူၺ်း ပေႃးၵဝ်ၶူဝ်ထႅင်ႈၵေႃႈမႃး။ မႃးၶီႇလွႆးလွႆး လိင်ႇပႅၼ်ႇမႃး ၵဝ်ၵူဝ်မႃးၶမ်ႁင်းၵုင်ႇၵဝ်မႃးႁူႉၼႃႇ။ ၵဝ်သူးတွင်းဝႆႉပၼ်မႂ်းၼႃႇ။ ပေႃးမႃးမီးလိင်ႇပႅၼ်ႇၵေႃႈ လႆႈႁဵတ်းၸႃႉပယႃႇမၼ်းလႄႈ ဢမ်ႇပဵၼ်သင်မႃးႁူႉၼႃႇ။ ဢဝ်ၵဝ်ဢဝ်သင်မႂ်းၼႆတႄႉ မႂ်းၶႂ်ႈႁူႉ ၽိူဝ်ႇၵဝ်ဢဝ်မႂ်းၵေႃႈ ဢဝ်ၵူၼ်းယွၼ်းၼႆ ၸႃႉႁႂ်ႈမႂ်းၼႆၵၼ်ၼေႃႈ။ ဢလူဝ်း ယႃႇဝႃႈ ၵဝ်လႆႈၶိုၼ်းၶႂ်ႈလႆႈမႂ်း ၵဝ်ၼွၼ်းၽၼ်ႁၼ်မႂ်း ၵဝ်လုၵ်ႉဢၢပ်ႇၼမ်ႉဢႃႇႁၢၼ်ပႅတ်ႈၵွၼ်ႇၼေႃႈ ၵၢင်ၼႂ်မႃး မႂ်းႁူႉ။ လဵဝ်ၵဝ်လႆႈၵႂႃႇၼႃႇ။ မႂ်းလွတ်ႈမႃးသင်ႇၵဝ်ဢႃႈ ပေႃးမႂ်းၶိုၼ်းၶႂ်ႈလႆႈၵဝ် မႂ်းယႃႇပေႁႂ်ႈသိတ်းသိတ်းမႃးၸူးၵဝ်ၼႃႇ။ ၽိူဝ်ႇၵဝ်ဢဝ်မႂ်း ၵဝ်ၵႂႃႇဢဝ်ၵူၼ်းတႃမွတ်ႇၼႆႉ ၵူၼ်းၶႃႁၵ်းၼႆႉ ၼႆႉ ၸႃႉႁႂ်ႈမႂ်းလႆႈပၢၵ်ႇပုၼ်ႈၵၼ်။ ၵျွႃႉလွႆးလွႆး ၵျွႃႉလွႆးလွႆး။ မၼ်းပႅတ်ႈၵဝ်တႄႉဢႃႈ ၵဝ်ဝႃႈၼႆႉ။ ႁိုဝ် မၼ်းပႅတ်ႈၵဝ်တႄႉဢႃႈ ၵဝ်ဝႃႈ။ ၵဝ်ႁႆႈပႅတ်ႈၼမ်ႉတႃ ဢၼ်လႆႈႁႆႈတေႃႇၵၼ် မိူဝ်ႈပဵၼ်မၢဝ်ႇပဵၼ်သၢဝ် ၵဝ်လႆႈမိတ်ႇပႅတ်ႈမူတ်းမူတ်းၼႆႉ ၼမ်ႉတႃၵဝ်ၼႃႇ မိတ်ႇပႃးၶီႈမုၵ်ႉၵွၼ်ႇၼႃႇ။ ယၢတ်ႇၼမ်ႉပႅတ်ႈၵၼ်ၼႃႇ မိူဝ်ႈၼၼ်ႉ။ ဢေႃႈ မႂ်းတေဝႃႈ ၵွမ်ႈႁႃလႆႈၼၢင်းယိင်းၵေႃႉလဵဝ်ဢၼ်ၵူၺ်း ဢမ်ႇလူဝ်ႇမႆႈၸႂ်။ မိူဝ်ႈလဵဝ်ၼႆႉ ပဵၼ်မၢဝ်ႇသူၺ်ႇပီႇၸႅတ်ႈၸႅတ်ႈဢႃႈ။ ၸႂ်မီးၼႆ ပီႈၼၢင်းသိူဝ်လႅင်။ ၵမ်းၼႆႉတႄႉ မိူဝ်ႈလဵဝ်ၼႆႉ ပေႃးလူင်းႁိူၼ်းၼႆႉ လူင်းၶူဝ်လႆ 30 တႄႉ ပဵၼ်မၢဝ်ႇၵူၺ်းၼႃႇ။ တွၼ်ႈတႃႇၽဝၸၢတ်ႈပၢၼ်ၵဝ်တႄႉ ၵဝ်တိုၼ်းၶီၸႂ်။ မိူဝ်ႈၼႆႉတႄႉ ဢၢပ်ႇၼမ်ႉဢၢပ်ႇသၢင်ဢွၼ်ႇႁေ လၢႆႈၶူဝ်းမႂ်ႇဢွၼ်ႇ လဵင်းမႂ်ႇဢွၼ်ႇႁေ ၵႂႃႇလႄႇဢႅဝ်ႇတူၺ်းၼႂ်းၵၢတ်ႇၼႂ်းသႃးဢွၼ်ႇၵႂႃႇ ယူႇၸၢင်ႈၺႃး မီးႁုင်ႉမီးႁၢင်ႉဢွၼ်ႇၵေႃႈ သၢဝ်တႅမ်ႈပီႈဝႃႈ ယူႇၸၢင်ႈၺႃးမီးမႆႈၵႂႃႇ။ ဢေႃႈ ယႃႇၼၼ်ႉမိူဝ်းၶႃႈလေႃႇ ၵိုတ်းပီႈမဝ်းလဝ်ႈ ပီႈပဵၼ်ၸွမ်းသူင်ႇလႆႈ။